မႂ်ႇသုင်ပီမႂ်ႇလုၵ်ႈၵမ်ႇၽႃႇ ပီ 2026 ၶႃႈၼေႃႈ။ ၶူပ်းထူပ်းၵၼ်လႆႈ ၶူဝ်းသွင်ႇၶွင်လီ တီႈပိုင်ႈတၢင်းၸႂ်။ ဢၼ်ၼႆႉၵေႃႈ ပဵၼ်လဵၼ် ၶူဝ်းသွင်ႇႁၢင်ႈၶူးဝႃး ပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တီႈႁဵတ်းဢွၵ်ႇမႃးမႂ်ႇၼႆႉၶႃႈၼႃႇ။ ပဵၼ်ၼိူဝ်ႉငိုၼ်း လုၼ်ႈသူးတွင်းတဵမ်ထူၼ်ႈ ႁဵတ်းဢွၵ်ႇမႃး 1000 လဵၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈလႆႈဢဝ်ၵႂႃႇသႂ်ႇၵွပ်ႇၵၼ်ၼမ်ႉ ပဵၼ်ၵွပ်ႇငိုၼ်းမႃးၶႃႈၼႃႇ။ ၸွင်ႇႁၢင်ႈလီၶႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇၶႃႈႁဝ်းတေႁွႆႈ ပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃး ပေႃႈသိၼ်ထမ်းႁဝ်းၶႃႈ ၼင်ႇႁိုဝ်ပေႃးတေလွတ်ႈၽေးလွတ်ႈလၢၼ်ႇ ၵႃႉဢွင်ႇၶၢႆမၢၼ် မီးၸူၵ်ႈမီးလၢပ်ႈ သူးတွင်းတဵမ်ထူၼ်ႈ သိုပ်ႇတေႃႇၵႂႃႇတၢင်းၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇလဵမ်ႈမႃး လၢႆးမိုဝ်းလဵမ်ႈၵွပ်ႇၼႆႉ ၶႅမ်ႉၶႃႈ ပဵၼ်ၵွပ်ႇငိုၼ်းၵၼ်ၼမ်ႉၶႃႈၼႃႇ။ သင်ဝႃႈပီႈၼွင်ႉၶဝ် ၶႂ်ႈလဵမ်ႈၵေႃႈ ၵပ်းသိုပ်ႇမႃးၶႃႈ ယုၵ်ႉသုမ်ႉသိင် ဢၼ်ၼႆႉၶႃႈၼႃႇ။ ၼႆႉမီးႁၢင်ႈသိင် ႁၢင်ႈ ဢၼ်ၼႆႉဝႃႈ ၶႅၵ်းမိုဝ်းၶႃႈၼႃႇ။ မၼ်းတေၶႅၵ်းမိုဝ်း ၶႅၵ်းလူၺ်ႈမိုဝ်းႁင်းၵူၺ်းၶႃႈၼႃႇ မၼ်းၸႂ်ႈငၢႆႈၶႃႈၼႃႇ။ လၢႆးမိုဝ်းၶႅမ်ႉၶႃႈ ပီႈၼွင်ႉၶဝ်။ သင်ဝႃႈၶႂ်ႈၽၢၵ်ႇလဵမ်ႈၵေႃႈ ၵပ်းသိုပ်ႇမႃးၶႃႈၼႃႇ။ ယိၼ်းလီ ႁပ်ႉလဵမ်ႈပၼ်ၶႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇတူဝ်ၶႃႈႁဝ်း တႃႇတေပိုင်ႈႁူမ်ႈပိုင်ႈၽွႆး ႁွႆႈၼပ်ႉယမ် ပိုင်ႈႁူမ်ႈၽွႆး ပႃႇရမီႇၶူးဝႃး ပေႃႈသိၼ်ထမ်းႁဝ်းၶႃႈၼေႃႈ။ လဵၼ်ၵေႃႈ ပဵၼ်လဵၼ်ၼိူဝ်ႉငိုၼ်း လုၼ်ႈသူးတွင်းတဵမ်ထူၼ်ႈ ႁဵတ်းဢွၵ်ႇမႃး 1000 လဵၼ် ပဵၼ်လဵၼ်တီႈ 16 ၶႃႈၼေႃႈ။ တၢင်းလင်ၵေႃႈ ပဵၼ်ႁၢင်ႈ ၵွင်းမူးပုတ်ႉထၵယႃႇ တီႈၽြႃးပဵၼ်ၸဝ်ႈ ပဵၼ်ၽြႃးၼႆၶႃႈၼႃႇ။ ၶႅမ်ႉတႄႉတႄႉၶႃႈ ပီႈၼွင်ႉၶဝ် ပဵၼ်လုၼ်ႈၼိုင်ႈၶႃႈ။ ၼႆႉ ၽႂ်မီးဝႆႉ ၶႂ်ႈၽၢၵ်ႇလဵမ်ႈၵေႃႈ ၵပ်းသိုပ်ႇမႃးလႆႈၶႃႈၼႃႇ။ ဢမ်ႇၼၼ် ၶႂ်ႈလႆႈလဵၼ်လုၼ်ႈၼႆႉ ၼႆၵေႃႈ ၵပ်းသိုပ်ႇမႃးၶႃႈ။ ယိၼ်းလီႁပ်ႉႁႃပၼ် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈ ပုၵ်ႈၸေႃႇၵေႃးၵႂၢႆႇ ပိုင်ႈႁူမ်ႈပိုင်ႈၽွႆး ပဵၼ်တီႈပိုင်ႈၵိူဝ်းလီ ပဵၼ်ၶူဝ်းသွင်ႇ သွၼ်တူဝ်သွၼ်ၸႂ် ၼင်ႇႁိုဝ်ပေႃးတေပဵၼ်ၵူၼ်းလီ ၼင်ႇႁိုဝ်ပေႃးတေၸွႆႈလိူဝ် ၽၢႆႇၼႃႈတီႈၵၢၼ်ငၢၼ်း ၽၢႆႇမႅတ်ႉတႃႇ ၽၢႆႇႁႄႉၽေး ၸိူဝ်းၼႆႉၶႃႈၼႃႇ။ ၼႆႉၶႃႈ ႁပ်ႉပၵၼ်တႄႉၶႃႈ။ လဵၼ်ႁၢင်ႈလီလီ ၼႆႉၶႃႈၼႃႇ။ သူၼ်ၸႂ်ၶႂ်ႈသႂ်ႇၵွပ်ႇငိုၼ်းၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။